ၶၢဝ်ႇ တီႈၵဵင်းမႂ်ႇ ၸတ်းပၢင်ဢုပ်ႇၶႆႈၼႄ လွင်ႈၶွင်ႉၶမ် ၵႂၢမ်းလၢတ်ႈတႆး။ မိူင်းတႆးႁဝ်းၶႃႈ ယၢမ်းလဵဝ် ဢမ်ႇထၢင်ႇႁၢင်ႈယူႇသဝ်း လႆႈလွတ်ႈလႅဝ်း။ ၵူၼ်းမိူင်းတႆး လႆႈၶဝ်ႈမိူင်းထႆး ၼပ်ႉႁူဝ်လၢၼ်ႉၵေႃႉ။ ထိုင်မိူဝ်ႈလဵဝ် ပၢႆႇၸၢင်ႈလၢတ်ႈၶိူဝ်း တႃႇတေပွၵ်ႈၶိုၼ်း ယွၼ်ႉပိူဝ်ႈဝႃႈ တီႈဝၢၼ်ႈမိူင်း တိုၵ်ႉသုၵ်ႉသၵ်ႉ။ ၵူၼ်းမိူင်းတႆး ၸိူဝ်းႁွတ်ႈၽႅဝ်မိူင်းထႆးၼႆႉ ၸွမ်းၼင်ႇ ၽူႈၶူၼ်ႉၶႂႃႉၶဝ် လၢတ်ႈဝႆႉတႄႉ ၵမ်ႈၼမ် ဢမ်ႇႁတ်းပိုတ်ႇတူဝ်ၼႄပိူၼ်ႈဝႃႈ ၸဝ်ႈၵဝ်ႇပဵၼ်တႆး၊ ဢမ်ႇႁတ်းလၢတ်ႈၵႂၢမ်းတႆး၊ ဢမ်ႇႁတ်းၼုင်ႈၶူဝ်းတႆး ၼႆၸိူဝ်းၼႆႉ။ ၼင်ႇႁိုဝ်တေဢမ်ႇသိုပ်ႇပဵၼ်ၵႂႃႇ ၸိူင်ႉၼင်ႇၼၼ်ထႅင်ႈၼၼ်ႉ ၸုမ်းသိုဝ်ႇႁႅင်းၼုမ်ႇ လႄႈ ၸုမ်းတူင်ႇၵူၼ်းမိူင်းထႆး လၢႆလၢႆၸုမ်း ႁူမ်ႈၵၼ်သေ ၸတ်းပၢင်ဢုပ်ႇၶႆႈ တီႈၵဵင်းမႂ်ႇ တႃႇၶိူဝ်းၵူၼ်းၼင်ႇၵၼ် တေဢမ်ႇၸႅၵ်ႇၸၼ်ႉထၢၼ်ႈၵၼ် တႃႇတေႁႂ်ႈယူႇႁူမ်ႈၵၼ်ၵႂႃႇလႆႈ ၵတ်းၵတ်းယဵၼ်ယဵၼ်။ ဢၼ်မီးလွင်ႈၽဵင်ႇပဵင်းၼၼ်ႉ ယူႇတီႈၸုမ်းသိုဝ်ႇႁႅင်းၼုမ်ႇ ၼမ်းၸတ်းပၢင်ဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈၶွင်ႉၶမ် ၽႃႇသႃႇၵႂၢမ်းလၢတ်ႈတႆး ၼႂ်းမိူင်းထႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 24၊ 5 လိူၼ် 2025။ ၼႂ်းပၢင်ဢုပ်ႇဢူဝ်းၼႆႉ ၽူႈၶဝ်ႈႁူမ်ႈ မီးထိုင် 200 ပၢႆသေ မီးၽူႈလွင်ႉလႅၼ်ႇၽၢႆႇၶိူဝ်းၵူၼ်း လႄႈ ၽူႈလွင်ႉလႅၼ်ႇၽၢႆႇၾိင်ႈငႄႈၾိင်ႈထုင်း၊ ၽူႈၶူၼ်ႉၶႂႃႉၽၢႆႇၽႃႇသႃႇၵႂၢမ်းလၢတ်ႈၸိူဝ်းၼႆႉ ၶဝ်ႈႁူမ်ႈဢုပ်ႇဢူဝ်းၶႆႈၼႄ ႁႂ်ႈၵူၼ်းတင်းၼမ် ပွင်ႇၸႂ်လွင်ႈၶိူဝ်းၵူၼ်း။ ပိူင်လူင်မၼ်း ၶႂ်ႈႁႂ်ႈတူင်ႇဝူင်းၵူၼ်း တီႈၼႂ်းမိူင်းထႆး ႁပ်ႉႁူႉလွင်ႈၶွင်ႉၶမ်ၵႂၢမ်းလၢတ်ႈ တူဝ်ယၢင်ႇမၼ်း မိူၼ်ၼင်ႇ ပဵၼ်တႆး ဢမ်ႇႁတ်းလၢတ်ႈၵႂၢမ်းတႆး၊ ဢမ်ႇႁတ်းၼုင်ႈၶူဝ်းတႆး၊ ဢမ်ႇႁတ်းလၢတ်ႈၼႄပိူၼ်ႈဝႃႈ ၸဝ်ႈၵဝ်ႇပဵၼ်တႆး ၸိူဝ်းၼႆႉ။ ပိူင်ၼႄဝႃႈ မၼ်းပဵၼ်ယွၼ်ႉသင် တႃႇၵႄႈလိတ်ႈလႆႈ ဢၶတိ လွင်ႈပႅင်းဝႆႉၼႂ်းၸႂ်ၸိူဝ်းၼၼ်ႉလႄႈ ၸင်ႇလႆႈၸတ်းပၢင်ဢုပ်ႇၶႆႈ ဢၼ်မီးႁူဝ်ၶေႃႈဝႃႈ อคติทางภาษากับโอกาสทางสังคมและเศรษฐกิจในประเทศไทย กรณีศึกษาภาษาไทย ပိူင်လူင်မၼ်းၵေႃႈ လၢတ်ႈႁႂ်ႈၵူၼ်းထႆး ပွင်ႇၸႂ်ပၼ်လွင်ႈတႆး ႁႂ်ႈႁၼ်ထိုင်ၵၢင်ၸႂ်ၵူၼ်းၶိူဝ်းတႆး။ လွင်ႈၼႆႉ ပေႃႈၶူးသင်ႇၶမ်း ၸၢင်ႉယွတ်ႈ ၶူးပူင်သွၼ် ၾိင်ႈငႄႈၾိင်ႈထုင်းတႆး ၼႂ်းၸိုင်ႈထႆး လၢတ်ႈၼႄဝႆႉၼင်ႇၼႆ။ မၼ်းပဵၼ်ဢၶတိ တၢင်းတူင်ႇဝူင်းၵူၼ်း။ ဢၶတိဢၼ်ဝႃႈၼႆႉ မၼ်းပွင်ႇဝႃႈ ႁၼ်ၽိတ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇဝႃႈ ပေႃးႁဝ်းၼုင်ႈၶူဝ်းတႆးၼႆ ပိူၼ်ႈတေႁူႉလွင်ႈႁဝ်းဢေႃႈ။ ၵူၼ်းတၢင်ႇၶိူဝ်းၵေႃႈ သမ်ႉတေဝႃႈ ၶဝ်ၸိူဝ်းၼၼ်ႉ ၼုင်ႈၶူဝ်းတႆးဝႆႉ ၸွင်ႇၶဝ်မီးဝတ်းဝႆႉလႃႇၼၼ်ႉၼႆ ၸိူဝ်းၼႆႉ ၸၢင်ႈမီးဢၶတိ လွင်ႈၸိူင်ႉၼင်ႇၼႆ ႁဵတ်းႁႂ်ႈတႆးႁဝ်း ဢမ်ႇႁတ်းၼုင်ႈ ဢမ်ႇႁတ်းလၢတ်ႈ ယဝ်ႉၵေႃႈ ဢမ်ႇႁတ်းၸႂ်ႉလိၵ်ႈတႆးၸိူဝ်းၼႆႉဢေႃႈ ဝႃႈၼႆ။ ၼႂ်းပၢင်ဢုပ်ႇၵုမ်ၼႆႉ တွၵ်ႇတိူဝ်ႇ သုဝိၶၼ်း ၽတ်ႉထၼႃး ၽလႆးဝၼ်း ၸၼ်ႉၸွမ်မႄႈၾႃႉလူင် ၼမ်းဢုပ်ႇသေ ဢၼ်ႁပ်ႉပုၼ်ႈၽွၼ်းမႃးဢုပ်ႇၶႆႈၵေႃႈ ပဵၼ်ၼၢင်းသၢဝ် ပုၼ်ႇၼၽႃး သုၵ်ႉသႃၶွၼ်း ၽူႈၸတ်းၵၢၼ်ႁူင်းလူလိၵ်ႈ တီႈၵဵင်းမႂ်ႇ၊ တွၵ်ႇတိူဝ်ႇ ပၼတ်ႉတႃႇ လိၵ်ႉပလိၼ်ႇ ၶူးပူင်သွၼ်လူင် ၽၢႆႇပၢႆးသၢႆ တူင်ႇဝူင်းၵူၼ်း ၸၼ်ႉၸွမ်ၵဵင်းမႂ်ႇ၊ ဢႃႇၸၢၼ်ႇ သတႃႇသႄႇမိ ၽူႈတႅၼ်းၽၢႆႇၸၢဝ်းၶိူဝ်းမိူင်းထႆး၊ ပေႃႈၶူးသင်ႇၶမ်း ၸၢင်ႉယွတ်ႈ ၶူးပူင်သွၼ် ၾိင်ႈငႄႈၾိင်ႈထုင်းတႆး ၼႂ်းၸိုင်ႈထႆး၊ ၼၢႆးပတ်ႉထိဝီႇ ၽိတ်ႉသျႃႇမၼ်ႇ ၽူႈၵွင်ႉသၢၼ် ၽၢႆႇပူင်သွၼ် ၽႃႇသႃႇၵႂၢမ်းလၢတ်ႈၶိူဝ်းတူဝ်ၵဝ်ႇ လႄႈ မေႃသွၼ် ၼၢင်းသၢဝ်ၼူၼ်းမူဝ် သိုဝ်ႇႁႅင်းၼုမ်ႇ လႄႈ ၸၢႆးသူမ်ၶၢႆႇ ၼွႆႉသူမ် တၢင်တူဝ်ၵူၼ်းၼုမ်ႇတႆးသေ ၶဝ်ႈႁူမ်ႈဢုပ်ႇဢူဝ်းၵၼ်ဝႆႉ။ ၶႂ်ႈတိုၵ်းသူၼ်းထိုင် ၵူႈၽၢႆႇၽၢႆႇ ဢၼ်ၵဵဝ်ႇၶွင်ႈလွင်ႈၼႆႉ ႁႂ်ႈၸွႆႈတူၺ်း လူလွမ်ပၼ် လွင်ႈၶွင်ႉၶမ်ၵႂၢမ်းလၢတ်ႈ ၸၢဝ်းၶိူဝ်းၸိူဝ်းဢမ်ႇၸႂ်ႈထႆး ၼႂ်းမိူင်းထႆး။ ယွၼ်ႉဝႃႈ လိၵ်ႈလၢႆးၵႂၢမ်းလၢတ်ႈ ဢၼ်ဢမ်ႇၸႂ်ႈၽႃႇသႃႇထႆးၸိူဝ်းၼႆႉ ဢမ်ႇမီးတိုဝ်ႉတၢင်းလႆႈယုၵ်ႉမုၼ်း ဢမ်ႇမီးပၵ်းပိူင်ဢၼ်လႆႈပူၵ်းပွင်ဝႆႉလႄႈ သႅၼ်းႁုၼ်ႈမႂ်ႇ ၸိူဝ်းၶႂ်ႈၶိုၼ်ႈယႂ်ႇမႃးၵေႃႈ ဢမ်ႇမေႃလၢတ်ႈၵႂၢမ်းငဝ်ႈငႃႇ ၸိူဝ်ႉၶိူဝ်းတူဝ်ၵဝ်ႇၼႆ မေႃသွၼ်ၼၢင်းၼူၼ်းမူဝ် ၼႂ်းၸုမ်းသိုဝ်ႇႁႅင်းၼုမ်ႇ လၢတ်ႈၼင်ႇၼႆ။ ပၼ်ႁႃၸိူဝ်းၼႆႉ ၼႂ်းၵၢပ်ႈယၢမ်းလဵဝ် ဢမ်ႇထုၵ်ႇလီမီးယဝ်ႉ။ ၵူၼ်းၵူႈၸၢဝ်းၶိူဝ်း လူဝ်ႇမီးသုၼ်ႇႁတ်းႁပ်ႉဝႃႈ ၸဝ်ႈၵဝ်ႇပဵၼ်ၶိူဝ်းသင်ၼႆ။ ၵူၼ်းၵူႈၶိူဝ်း လူဝ်ႇမေႃဝႆႉၵႃႈၶၼ်တေႃႇၵၼ် ဝႆႉလွင်ႈၼပ်ႉယမ်တေႃႇၵၼ်ၼႆ ပေႃႈၶူးသင်ႇၶမ်း သိုပ်ႇလၢတ်ႈၼင်ႇၼႆ။ ၼႂ်းမိူင်းထႆးၼႆႉ ဢမ်ႇၵွမ်ႉမီးၸၢဝ်းၶိူဝ်းထႆးၵူၺ်း၊ မီးထႅင်ႈလၢႆလၢႆၸၢဝ်းၶိူဝ်း ဢၼ်ဢမ်ႇၸႂ်ႈၶိူဝ်းထႆး ပႃးၸဵမ် ဢႃႇၶႃႇ လႃးႁူႇ မႅဝ်း ယၢင်း တႄႇၵႂႃႇ ၸိူဝ်းၼႆႉၵေႃႈမီး။ မီးထႅင်ႈတင်းၼမ် မိူင်းထႆး တွၼ်ႈၼိူဝ် တွၼ်ႈၵၢင် တွၼ်ႈတႂ်ႈ လွင်ႈလၢၵ်ႇလၢႆးဢမ်ႇမိူၼ်ၵၼ် မီးလၢႆၸၢဝ်းၶိူဝ်း ယူႇႁူမ်ႈၵၼ်ဝႆႉ။ ပၢင်ဢုပ်ႇၵုမ်ၶႆႈၵမ်းၼႆႉ ပိူင်ၼႄၵႂႃႇဝႃႈ ဢမ်ႇမီးၶေႃႈၵႂၢမ်းၶိူဝ်းလႂ်ၵႄႇသေၽႂ်၊ ဢမ်ႇမီးၽႃႇသႃႇၵႂၢမ်းလၢတ်ႈဢၼ်လႂ် ဢၼ်သုင်လိူဝ်သေၽႂ် ၼႆၸိူဝ်းၼႆႉ။ ယွၼ်ႉၵွမ်ႉၵူၺ်း ၵႂၢမ်းလၢတ်ႈဢမ်ႇမိူၼ်မိူင်းထႆးၼႆသေ ၺႃးပိူၼ်ႈထၢင်ႇလဵၵ်ႉႁၼ်မဝ် ႁၼ်ၽိတ်းႁၼ်ပိူင်ႈ ဢမ်ႇဝႃႈၼႂ်းၵၢၼ်ႁဵၼ်းႁိုဝ် ၼႂ်းၵၢၼ်ပၢႆးမၢၵ်ႈမီးၵေႃႈ သင်ဝႃႈလၢတ်ႈၵႂၢမ်းဢမ်ႇမိူၼ်ထႆးယဝ်ႉၵေႃႈ ၵႆႉၺႃးပိူၼ်ႈပၢၵ်ႈပႅတ်ႈလႄႈ သုမ်းသုၼ်ႇသေဢမ်ႇၵႃး တိူဝ်ႉၺႃးပၢႆးၸၢႆႇထႅင်ႈလူးၵွၼ်ႇၼႆ ၵူၼ်းၼုမ်ႇၽူႈၶဝ်ႈႁူမ်ႈပၢင်ဢုပ်ႇၶႆႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢၼ်ဢဝ်ဢုပ်ႇလၢတ်ႈၵႂႃႇၼႂ်းပၢင်ၼႆႉ ပိူင်လူင်မၼ်းၵေႃႈ လၢတ်ႈလွင်ႈတႆး၊ တႆးၼႆႉ ယူႇသဝ်းမိူင်းထႆးမႃး ၸဵမ်မိူဝ်ႈၸူဝ်ႈပုၼ်ႈပၢၼ်မွၼ်ႇပုၼ်ႉသေတႃႉ တိုၵ်ႉၺႃးထၢင်ႇထိူမ်ဝႃႈ ပဵၼ်ၵူၼ်းဢမ်ႇယူႇၸွမ်းပၵ်းပိူင် ပဵၼ်ၵူၼ်းလၵ်ႉၶဝ်ႈမိူင်း။ တႆးမိူင်းထႆးၵေႃႈ ၼင်ႇႁိုဝ်ပိူၼ်ႈတေဢမ်ႇထၢင်ႇၼၼ်ႉ ဢွၼ်ၵၼ်လၢတ်ႈသဵင်ထႆးၵူၺ်းလႄႈ ၶေႃႈၵႂၢမ်းတႆးတႄႉတႄႉ ယဵၼ်းပဵၼ်ဢၼ်ႁၢႆၵႂႃႇၵမ်းလွႆးလွႆး။ သဵင်ၵၢင်ၸႂ်တႆး ၼႂ်းပၢင်ဢုပ်ႇၶႆႈပွၵ်ႈၵမ်းၼႆႉ တေလင်တူဝ်ႈထိုင်ၵူၼ်းၼႂ်းမိူင်းထႆးသေ တေႁဵတ်းႁႂ်ႈၵူၼ်းထႆးပွင်ႇၸႂ်သေဢမ်ႇၵႃး တၢင်ႇၸၢဝ်းၶိူဝ်းၵေႃႈ တေလႆႈလွင်ႈၽဵင်ႇပဵင်းၵၼ်ၵႂႃႇ ၸွမ်းလႆႈထႅင်ႈယူႇ။ ပွၵ်ႈၼႆႉ တႆးၵေႃႉၸတ်းပၢင်ဢၼ်ၼႆႉ ဝႃႈၼႆသေတႃႉ မၼ်းၵဵဝ်ႇၶွင်ႈၵၼ်တင်းၵူႈၵူႈၸၢဝ်းၶိူဝ်း။ ၽူႈဢုပ်ႇၶႆႈ ၼၢင်းသၢဝ် ပုၼ်ႇၼၽႃႇ လၢတ်ႈပၼ်ႁႅင်းၵႂႃႇ ၼႂ်းပၢင်ဢုပ်ႇဢူဝ်းၼၼ်ႉၼင်ႇၼႆ။ ၽၢႆႇၶူၼ်ႉၶႂႃႉၽႃႇသႃႇၵႂၢမ်းလၢတ်ႈၶဝ်ဝႃႈ ပၢႆးပိင်ႇၺႃႇ ၵၢၼ်ပၼ်တၢင်းႁူႉဢၼ်လႂ်သေဢမ်ႇဝႃႈ ပေႃးဢဝ်ၵႂၢမ်းလၢတ်ႈၸၢဝ်းၶိူဝ်းၸဝ်ႈၵဝ်ႇသေ ပုၵ်းသွၼ်ပၼ်ၸိုင် တၢင်းႁူႉၵူႈပိူင်ပိူင်ၵေႃႈ တေပွင်ႇၸႂ်ငၢႆႈ တေထိုင်တီႈလီသေ ဢဝ်ၽႃႇသႃႇတၢင်ႇဢၼ်မႃးသွၼ်လၢတ်ႈပၼ် လွင်ႈၼႆႉၵေႃႈ လႆႈဢုပ်ႇၵုမ်ၵၼ်ၵႂႃႇ ၼႂ်းပၢင်ဢုပ်ႇၶႆႈၼၼ်ႉၼင်ႇၼႆ။ ပေႃးမႃးတူၺ်းၼႂ်းၵဵင်းမႆႇၼႆၸိုင် ပီႈၼွင်ႉတႆး ၸိူဝ်းလီၵူဝ်လီဢၢႆသေ ဢမ်ႇႁတ်းလၢတ်ႈၵႂၢမ်းတႆး မီးတင်းၼမ်တင်းလၢႆ။ ပေႃးလၢတ်ႈၵႂၢမ်းၼႆ တေထၢင်ႇၸဝ်ႈၵဝ်ႇပဵၼ်ၵူၼ်းဢမ်ႇမီးၵႃႈၶၼ် ပဵၼ်ၵူၼ်းဢမ်ႇၶိုတ်းၵၢပ်ႈၼႆၸိူဝ်းၼႆႉ။ ယွၼ်ႉၼၼ်လႄႈ မိူၼ်တင်းပိၵ်ႉဢိုတ်းပႅတ်ႈသဵၼ်ႈတၢင်း တႃႇႁႂ်ႈၽႃႇသႃႇၵႂၢမ်းလၢတ်ႈၸဝ်ႈၵဝ်ႇ ႁိူဝ်ႈႁိူင်းၵူၺ်းၼႆယဝ်ႉ။ ၼၢႆး ပထၽီး ၽိတ်ႉသျႃႇမၼ်း ဢုပ်ႇၶႆႈၵႂႃႇၼင်ႇၼႆ။